ၸိူင်းပွတ်းဢွၼ်ႇ ပီႈၼွင်ႉတႆးႁဝ်းၶႃႈ တွၼ်ႈ မီးၵေႃႉႁၵ်ႉဢမ်ႇမိူၼ်ၼင်ႇၸႂ်။ ဢူဝ်ႈ တေႁွင်ႉၵႂႃႇမႃးႁႅင်း တိၵ်းတိၵ်း ၵူမ်ႈႁူႉယဝ်ႉ ၶၢဝ်းၼႆႉ ဢဝ်မႃး ၼႂ်းၶဝ်ႁွင်ႉၵၼ်မႃးၼႆႉ။ ဢိူဝ်ႈ ၵဝ်မႃးဝႃႈ။ ဢၢႆႈ ၵဝ်သုၵ်ႉသၵ်ႉၼႃႇၵဝ်။ ဢီႈသင် လဵၵ်ႉလဵၵ်ႉယႃႇ မိူဝ်ႈလႂ်မိူဝ်ႈလႂ်ၵေႃႈ သုၵ်ႉသၵ်ႉသေသေၼႆၵေႃႈဝႃႈ။ ဢိူဝ်ႈ မီးၵေႃႉႁၵ်ႉၵေႃႈ ဢမ်ႇမိူၼ်ၼင်ႇၸႂ်ဢိူဝ်ႈမေႃႈ။ မိူၼ်ႁိုဝ်လူင်ဝႆႉဢႃႈ မၼ်းၸႂ်ႈ။ ဢိူဝ်ႈ ဝေႇလႃႇၵႂႃႇဝတ်ႉၵႂႃႇဝႃႈၵေႃႈ ႁႂ်ႈသႂ်ႇတႅင်ႇတူဝ်လႅပ်ႈလွႆး ႁႂ်ႈၸိူင်ႉပိူၼ်ႈၼႃႇ မႃးၸူးၵႂႃႇလႄႇၼႆႉ ဢိူဝ်ႈ။ သမ်ႉႁိုဝ်လႃႇ မိူဝ်ႈလဵဝ် မၼ်းမႃးႁွင်ႉၵႂႃႇလႂ်ပွၵ်ႈၵႃႈ။ မၼ်းမႃးႁွင်ႉၵႂႃႇပွၵ်ႈ တႅင်ႇတူဝ်ၵေႃႈမိူၼ်ပိူၼ်ႈ သႂ်ႇၵူၼ်ႈပွတ်းၶႃပွတ်း။ ၼၼ်ႉတေဝႃႈ မႃးတႅင်ႇတူဝ်ၶႅမ်ႉၼႃႇၼႆႉၼႃႇၼေႃႈ ၵႂၢမ်းမိူၼ်ၵၼ်မႃးၼၼ်ႉၼႃႇ။ ဢၼ်ၼႆႉၵေႃႈ လွင်ႈၶွင်ၵဝ်ၵူၺ်း ဢိူဝ်ႈ တူၺ်းဢဝ်မၼ်းသေ မူႇႁူဝ်ၵေႃႈ သႂ်ႇမူႇႁူဝ်သီလမ်လူင်ၼႆ ပွတ်းၵေႃႈပွတ်းႁေပွၵ်ႈမိုင်း ႁူဝ်ဢၢပ်ႇလိူၼ်ယဝ်ႉ။ ၵေႃႈလၢတ်ႈၵႃႈ ၶႂ်ႈႁႂ်ႈပဵၼ်ၸိူင်ႉႁိုဝ်ၵေႃႈလၢတ်ႈၼၼ်ႉၼႃႇဝႃႈ ဢိူဝ်ႈ ၵဝ်ၶႂ်ႈႁႂ်ႈမိူၼ်ၼႆ ဢိူဝ်ႈ ၶႂ်ႈသႂ်ႇၶူဝ်းၸိူင်ႉၼႆ ၶႂ်ႈၵႂႃႇတၢင်းၼႆႉၼႆၵေႃႈ ထၢမ်မၼ်းလၢတ်ႈမၼ်းၼၼ်ႉၼႃႇ ႁႂ်ႈမိူၼ်ၼင်ႇၸႂ်ႁဝ်းၼၼ်ႉၼႃႇ။ ၶႂ်ႈႁႂ်ႈမိူၼ်ၼင်ႇၸႂ်ႁဝ်းၼႆႉၼေႃႈ ၶႂ်ႈႁႂ်ႈသႂ်ႇၶူဝ်းလႅပ်ႈလွႆး ဝေႇလႃႇႁဝ်းၵႂႃႇဝႃႈ သႂ်ႇၶူဝ်းတႆး ၵူၼ်းတႆးဢွၼ်ႇၼႆႉၼႆႉ ဢိူဝ်ႈ ပႃးႁဝ်းၵႂႃႇလႄႇဝတ်ႉလႄႇဝႃးၼႆႉ ဢိူဝ်ႈ ပႃးႁဝ်းၵႂႃႇလႄႇၼႆႉ ဢိူဝ်ႈ မၼ်းၵေႃႈပႃးႁဝ်းၵႂႃႇႁႂ်ႈပွၵ်ႈသူၶႂ်ႈႁူႉ။ ဢိူဝ်ႈ ပေႃးဢမ်ႇတၢတ်ႈၼႄမၼ်း မၼ်းႁၢမ်ႈတဵၼ်း ႁဵတ်းၸွမ်းလႃႇ ၼင်ႇၸႂ်ႁဝ်းၶႂ်ႈပဵၼ်ၼၼ်ႉ ႁဝ်းလူဝ်ႇလႆႈလၢတ်ႈၼႄၶဝ်ၼၼ်ႉၼႃႇ။ လၢတ်ႈလၢႆပွၵ်ႈၼႃႇ ဝႃႈမၼ်းၵေႃႈႁဵတ်းၸွမ်းႁဝ်းႁႂ်ႈပွၵ်ႈ။ ဢိူဝ်ႈ ပေႃးၼၼ်ၵေႃႈ ၵမ်းမႃး ႁွင်ႉၶူဝ်း ႁွင်ႉၶူဝ်းၵၼ်တင်းမၼ်းႁႄႉ လၢတ်ႈၼႄမၼ်းဝႃႈ ၶႂ်ႈပဵၼ်ၸိူင်ႉႁိုဝ် ၶႂ်ႈႁဵတ်းၸိူင်ႉႁိုဝ် ၶႂ်ႈႁႂ်ႈမၼ်းတႅင်ႇတူဝ် ႁဵတ်းႁၢင်ႈႁဵတ်းၶၢင်ၸိူင်ႉႁိုဝ် ၶဝ်ႈၵႄႈဢွၵ်ႇၵၢင်ဝႃႈၼႆ ၶႂ်ႈႁႂ်ႈမၼ်းပဵၼ်ၸိူင်ႉႁိုဝ်ၼႆ လၢတ်ႈၼႄမၼ်းမူတ်းမူတ်း ပေႃးဝႃႈ ဢိူဝ်ႈ မၼ်းဝႃႈမၼ်းတေႁဵတ်းၸွမ်းလႆႈၼႆၵေႃႈ ဢိူဝ်ႈ လၢတ်ႈမၼ်းၼၼ်ႉၼႃႇ မၼ်းတေႁဵတ်းၸွမ်းလႆႈ ဢမ်ႇႁဵတ်းၸွမ်းလႆႈၼႆၵေႃႈ ႁွင်ႉထူပ်းမၼ်းတူၺ်းလႄႈ။ ဢိူဝ်ႈ ထူပ်းႁႂ်ႈမၼ်းၼႆၵေႃႈ ထူပ်းႁႂ်ႈမၼ်းလၢတ်ႈတေႃႇၵၼ် ႁႂ်ႈႁူႉတီႈပွင်ႇ ႁႂ်ႈၵေႃႈလၢတ်ႈၵၼ် ႁႂ်ႈမၼ်းပွင်ႇပွင်ႇလႅင်းလႅင်း ႁႂ်ႈၶႂ်ႈပဵၼ်ၼႆၵေႃႈ ထူပ်းႁွင်ႉၼၼ်ႉ ႁွင်ႉမႃးၵၼ်ၵမ်းလဵဝ်လႃႈ မိူဝ်ႈၼႆႉ ၶႃႈမႃး ၵေႃႈထူပ်းပိူၼ်ႈၵေႃႈၼႃႇ။ ဢိူဝ်ႈ ႁႂ်ႈမၼ်းၶိုၼ်ႈၵမ်းလဵဝ်ၼေႃႈ။ ႁွင်ႉမႃး။ ႁႄႇလူဝ်ႇ သူမီးတီႈလႂ် မိူဝ်ႈလဵဝ်ၼႆႉ။ မႃးတီႈၼႂ်းသူၼ်ႁႂ်ႈၵမ်းလူး။ ဢိူဝ်ႈ ႁွင်ႉၵၼ်မႃးၼေႃႈ ၵမ်းၼႆႉၼေႃႈ။ ၵေႃႈလႄႈၵေႃႈ ဢဝ်လႄႈ မိူဝ်ႈတၢင်းၶိူဝ်း ပၼ်ၶိူဝ်းလၢတ်ႈတေႃႇၵၼ် လၢတ်ႈႁႂ်ႈၶွင်ၸႂ်ပွင်ႇၶေႃး။ ဢိူဝ်ႈ မိူဝ်ႈလႂ်လႂ်ၼႃႇ မိူဝ်ႈလႂ်လႂ်ၼႃႇ။ ဢိူဝ်ႈ မီးသင်ၵေႃႈလၢတ်ႈမႃး။ ဢိူဝ်ႈ ၵေႃႈလႆႈပႆၵၼ်ၼႆႉၵေႃႈ ၵမ်းၵွင်မႃးဝႃႈ။ ႁွင်ႉၵႂႃႇမႃးၵေႃႈမႅၼ်ႈယဝ်ႉၼႄႇ ၵေႃႈမီးလွင်ႈတႃႇတေလၢတ်ႈၼၼ်ႉၼႄႇ ၸုင်ႇၼႃႈပုၼ်ႉယဝ်ႉ။ တူၺ်းလွႆးပႆလူး ၸွင်ႇမိူၼ်ပိူၼ်ႈၵေႃႈဢမ်ႇၸႂ်ႈၼၼ်ႉ။ ဢဝ်လူး သူမႃးႁိုဝ်ၼႆႉ။ မႃးႁိုဝ်ငၢၼ်းၵူၺ်းဢေႃႈ။ ပႆတီႈမိူဝ်ႈၵႆဢေႃႈၼႆႉ။ ဢိူဝ်ႈ သူပီႈမီးသင်တႃႇလၢတ်ႈႁဝ်းလႃႇ၊ ႁဝ်းၵေႃႈမီးတႃႇလၢတ်ႈသူမိူၼ်ၵၼ်ၵၼ်ၼႃႇၼႃႇ။ ဢိူဝ်ႈ လၢတ်ႈမႃးတင်းလႄႈ ဝႃႈႁိုဝ်လႃႇ။ ႁဝ်းဝႃႈ ႁဝ်းသွင်ၵေႃႉၵေႃႈ ပဵၼ်ၸူႉၵၼ်မႃးႁိုင်ၼႆၵႃႈ ႁဝ်းဝႃႈၼႃႇ။ ႁဝ်းၼၼ်ႉၼႃႇ ႁဝ်းၶႂ်ႈၵူၼ်းၶဝ်ႈၵူၼ်းႁၢၼ်ႁဝ်း မိူဝ်းယွၼ်းသူ ႁႂ်ႈပဵၼ်တႄႉပဵၼ်ဝႃႈၼၼ်ႉၼႃႇ ႁဝ်းဝႃႈ။ ဢိူဝ်ႈ ပေႃးသူမႃးဢဝ်ႁဝ်း သူတေႁႂ်ႈယွၼ်းသူလွင်ႈလႂ်ႁႃႉ။ လၢႆလွင်ႈၵေႃႈလႆႈသူ သူတေႁႂ်ႈႁဝ်းႁႅင်းလႆႈမူတ်းဢႃႈ။ ဢိူဝ်ႈ ၸဝ်ႈဢမ်ႇပႆႇဢဝ်ၵၼ်ၼႆ ႁဝ်းယွၼ်းသူလွင်ႈၸွင်ႇလႆႈ။ လႆႈၵႃႈ ပေႃးတွၼ်ႈတႃႇသူတႄႉ လၢႆလွင်ႈၵေႃႈလႆႈဢဝ်ဢႃႈ။ ပိူၼ်ႈၵေႃႈတေယွၼ်းသူ ပေႃးႁဝ်းဢွၵ်ႇၵၼ်မႃး ၵၢၼ်ၼႃႈႁိူၼ်းၵူႈမဵဝ်း သူတွင်ႈႁဵတ်းၵူႈမဵဝ်းၸွင်ႇလႆႈ။ လႆႈ လႆႈ လႆႈ။ သၵ်ႉၽႃႈ လွႆးၶူဝ်း ႁဵတ်းမူတ်းၸွင်ႇလႆႈ။ လႆႈ လႆႈဢႃႈ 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 လႆႈဢႃႈ။ လႄႈၵေႃႈ ႁုင်ၶဝ်ႈ ႁုင်ၽၵ်း။ ႁုင်ၶဝ်ႈ ႁုင်ၽၵ်း။ လႆႈ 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 ငၢႆႈၵႂႃႇ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ ၵၢၼ်တႅင်ႇတူဝ်သူၼႆႉ တိုၵ်ႉပၼ်သွၵ်ႉတိၼ်ဢိတ်းၼႆၵေႃႈ ယႃႇပေသႂ်ႇၶူဝ်းပွတ်း ၵူၼ်ႈပွတ်းႁႂ်ႈၼႆ။ ဢဝ် မေႃယူႇၼႆႉ သပၢႆး သပၢႆးဢႃႈ။ ဝေးလႃးၶဝ်ၵႄႈဢွၵ်ႇၵၢင် ပိူၼ်ႈၵေႃႈသႂ်ႇၶူဝ်းတႆး သႂ်ႇႁၢင်ႈၸိူင်ႉပိူၼ်ႈ ႁႂ်ႈမိူၼ်ၽူႈယႂ်ႇဢိတ်းၵႃႈ။ ဢိူဝ်ႈ ႁဵတ်းၼၼ်ႁႃႉ။ လႆႈ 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 ႁဵတ်းၵေႃႈလႆႈ ႁဵတ်းၵေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ ဢၼ်ၼႆႉလွင်ႈယႂ်ႇသုတ်းယဝ်ႉၼႃႇ။ လွင်ႈယႂ်ႇသုတ်း။ ဢူဝ်ႈ မီးထႅင်ႈလွင်ႈယႂ်ႇသုတ်းထႅင်ႈ။ ပေႃးဝႃႈသူၵႂႃႇႁဵတ်းၵၢၼ်မႃး သူတွင်ႈဢဝ်ငိုၼ်းၼႃႇ မႃးၵဵပ်းဝႆႉတီႈႁဝ်းမူတ်းၸွင်ႇလႆႈ။ ၵၢၼ်မႃး ဢဝ်ငိုၼ်းလိူၼ်ႁဝ်းၵဵပ်းဝႆႉတီႈသူမူတ်း။ လႆႈ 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 ဢေႈ ၵေႃႈလႆႈ ၵေႃႈလႆႈ။ ဢီႈသင်ၵေႃႈလႆႈ လႆႈ လႆႈ ၵႂႃႇမူတ်း သူမႄႈလၢတ်ႈႁၢင်ႈဝႃႈႁႃႉၼႆ။ ဢိူဝ်ႈ ၶွင်သူလၢတ်ႈၼႆႉ တေလူႉႁဝ်း ၸၢင်ႈလၢတ်ႈႁႂ်ႈၵမ်းၼၼ်ႉၼႃႇ။ ၵမ်းၼႆႉ ၵမ်းႁဝ်းလၢတ်ႈယဝ်ႉၼေႃႈ။ ဢိူဝ်ႈ လၢတ်ႈလႄႈ။ ၶွင်သူလၢတ်ႈၼႃႇ ယဝ်ႉၵမ်းလူႉ ႁဝ်းၵေႃႈလႆႈဝႃႈ ဢိူဝ်ႈ ၸွမ်းသူၵူၺ်းဢႃႈ။ ႁဝ်းတေလၢတ်ႈတီႈသူဝႃႈ ႁဝ်းပႆႇဢဝ်ယဝ်ႉ မဵၼ်းၼႃႇ။ ပႆႇဢဝ်ယဝ်ႉ မဵၼ်းၼႃႇ။ ႁႃး။ ပႆႇဢဝ်ဢႃႈ ပေႃးမိူၼ်ၼႆ မၼ်းလႆႈမဵဝ်းဢႃႈ ႁဝ်းပႆႇလႆႈ ႁဝ်းတေၵႂႃႇၼႃႇ ဢဝ်။